မႂ်ႇသုင်ထိုင်ပီႈၼွင်ႉၽူႈႁပ်ႉထွမ်ႇငိၼ်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈလႆႈဢဝ်တင်းသွင်ႁူဝ်ၶေႃႈၶၢဝ်ႇၼွၵ်ႈမိူင်းသေ တေမႃးတၢင်ႇထိုင်ၼႄပီႈၼွင်ႉၽူႈပၼ်ႁႅင်းႁဝ်းၶဝ်ၵႂႃႇယူႇၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ဢီႇရၢၼ်းလၢတ်ႈဝႃႈ တႃႇတေတိုၵ်းတပ်ႉပႆလိၼ်တေႃႇဢမေႇရိၵႃႇၼၼ်ႉ တိုၵ်ႉၼမ်ႉမိၼိတ်ႉသေ ပႂ်ႉဝႆႉယူႇ။ ႁူဝ်ၶေႃႈၶၢဝ်ႇထီႉသွင် ၸပၢၼ်ႇသၢၼ်ၶတ်းလွင်ႈၶႄႇၽိုၵ်းသိုၵ်း တီႈၼမ်ႉႁိမ်းမိူင်းၸပၢၼ်ႇ ဝႃႈၼႆၶႃႈဢေႃႈ။ ဢွၼ်တၢင်းသုတ်းၼႆႉ ဢွၼ်ၵၼ်ၵႂႃႇႁပ်ႉထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ တႅမ်ႈတၢင်ႇဝႆႉဝႃႈ ဢီႇရၢၼ်းလၢတ်ႈဝႃႈ တႃႇတေတိုၵ်းတပ်ႉပႆၼိူဝ်လိၼ်တေႃႇဢမေႇရိၵႃႇၼၼ်ႉ တိုၵ်ႉၼပ်ႉမိၼိတ်ႉသေ ပႂ်ႉဝႆႉယူႇၼႆ ၸွမ်းၵၼ်ၶႃႈ။ ဝၢႆးသေၶေႃႈတူၵ်းလူင်းၵိုတ်းတိုၵ်းၵၼ်လူႉလႅဝ်ၵႂႃႇယဝ်ႉ ဢမေႇရိၵႃႇလႄႈဢီႇရၢၼ်း လႆႈၶိုၼ်းပဵၼ်ပၢင်တိုၵ်းၵၼ်မႃး ၶၢဝ်းတၢင်း 10 ဝၼ်းသေယဝ်ႉ တိုၵ်ႉၼပ်ႉမိၼိတ်ႉ တႃႇတေတိုၵ်းယိုဝ်းဢမေႇရိၵၢၼ်ႇ ဢၼ်ႁၢင်ႈႁႅၼ်းတႃႇတေတိုၵ်းယိုဝ်းတင်းတပ်ႉပႆလိၼ်ၵိုင်ႇၵၢင်ၼၼ်ႉယူႇ ဝႃႈၼႆ။ ယွၼ်ႉလွင်ႈၶဵင်ႈၶႅင်ႁၢဝ်ႈႁႅင်းၵၼ်မႃးလႄႈ ဢမေႇရိၵၢၼ်ႇ လႆႈသူင်ႇႁိူဝ်းမိၼ်တိုၵ်း F-16 လႄႈ F-35 ဢၼ်လုၵ်ႉတီႈတပ်ႉပၢင်သဝ်းယူးရူပ်ႉ သူင်ႇၵႂႃႇတီႈဢီႇရၢၼ်း ဢိၵ်ႇပႃး ႁိူဝ်းမိၼ်လူင်ဢၼ်သႂ်ႇၼမ်ႉမၼ်းၼိူဝ်ၵၢင်ႁၢဝ်ၼၼ်ႉၼႆယဝ်ႉ။ ဝၢႆးသေလွင်ႈဢုပ်ႇဢူဝ်း လွင်ႈငမ်းယဵၼ် ၵိုတ်းယင်ႉၵႂႃႇ ၶၢဝ်းတၢင်း 1 ဝူင်ႈယဝ်ႉၼၼ်ႉ ၸွမ်ၸိုင်ႈဢမေႇရိၵၢၼ်ႇ တေႃႇၼႄႇထရမ်ႉ ႁူပ်ႉထူပ်းၽူႈၵွၼ်းသိုၵ်းၶဝ်သေ လၢတ်ႈဝႃႈ ႁႂ်ႈတိူဝ်းၶိုၼ်းလွင်ႈတိုၵ်းတေႃႇဢီႇရၢၼ်းၼႆယဝ်ႉ။ ၼႂ်းၶေႃႈၸီႉသင်ႇၼၼ်ႉ ပႃးဝႆႉဝႃႈ တေယိူင်းၸူးတီႈၶုတ်းၼမ်ႉမၼ်းမဵၼ်ဢီႇရၢၼ်း ဢၼ်မီးၼႂ်းပိုၼ်ႉတီႈၵုၼ်ၶိပ်ႉ ဢၼ်ပဵၼ်ၼမ်ႉမၼ်းမဵၼ် ဢၼ်ဢီႇရၢၼ်းသူင်ႇဢွၵ်ႇမွၵ်ႈ 90 ဝၢၵ်ႈၼၼ်ႉသေ ၼႂ်းၶေႃႈၸီႉသင်ႇၼၼ်ႉ ပႃးဝႆႉလွင်ႈတေယိုဝ်းလွႆ ဢၼ်ဝႃႈတေၸၢင်ႈမီးၶူင်းၵၢၼ်ၼိဝ်းၶလီးယႃး သိုဝ်ႇၶၢဝ်ႇၶဝ်ဢွၵ်ႇဝႆႉၼင်ႇၼႆ။ လူင်ပွင်ၸိုင်ႈဢီႇရၢၼ်းၵေႃႈလၢတ်ႈဝႃႈ ပၢင်တိုၵ်းဢမေႇရိၵၢၼ်ႇလႄႈဢီႇရၢၼ်း ၶိုၼ်းပဵၼ်မႃးပၢင်တိုၵ်းဢၼ်တဵမ်ထူၼ်ႈယဝ်ႉလႄႈ တေလႆႈႁပ်ႉႁွင်းသၽႃႇဝငဝ်းလၢႆးမၼ်းသေ လွင်ႈဢမေႇရိၵၢၼ်ႇတိုၵ်းတေႃႇဢၼ်လႂ်သေဢမ်ႇဝႃႈ တေလႆႈႁူပ်ႉထူပ်းလွင်ႈတုမ်ႉတွပ်ႇၵႂႃႇ။ လွင်ႈတေၶဝ်ႈတိုၵ်းၼိူဝ်လိၼ်ၵေႃႈ လၢႆးတၢင်းတႃႇတေတုမ်ႉတွပ်ႇၼၼ်ႉ တေလႆႈတုမ်ႉတွပ်ႇၶိုၼ်းႁၢဝ်ႈႁႅင်းယူႇ ဝႃႈၼႆ။ ၽူႈတၢင်လၢတ်ႈၽၢႆႇၼွၵ်ႈမိူင်းဢီႇရၢၼ်းၵေႃႈလၢတ်ႈဝႃႈ ဢီႇရၢၼ်းၼပ်ႉမိၼိတ်ႉ ပႂ်ႉတႃႇႁႂ်ႈဢမေႇရိၵၢၼ်ႇတေၶဝ်ႈတိုၵ်းၼိူဝ်လိၼ်လႄႈ ႁၢင်ႈႁႅၼ်းတေတိုၵ်းတေႃးဝႆႉသေ ပၼ်ၽၢင်ႉဝႃႈ သင်ဝႃႈဢမေႇရိၵၢၼ်ႇတိုၵ်းတေႃးဝဵင်းၶႃႇၶီႇဝီႇၼႆၸိုင် တေလႆႈသၢႆတႅၼ်းပၼ်ၵႃႈၶၼ်လႄႈ တေလႆႈႁူပ်ႉထူပ်းပၢင်တိုၵ်းဢၼ်ၼၵ်းၼႃၵႂႃႇ ဝႃႈၼႆၶႃႈဢေႃႈ။ သင်ၸိူဝ်ႉဝႃႈမီးလွင်ႈဢဝ်တပ်ႉပႆလိၼ်တိုၵ်းယိုဝ်းၵၼ်ပႃး ပေႃးၼႆၸိုင် သိုၵ်းလုမ်ႈၾႃႉပွၵ်ႈၵမ်းသၢမ်ၵေႃႈ ၸၢင်ႈတေၸမ်မႃးၵေႃႈပဵၼ်လႆႈၼႆၶႃႈၼေႃႈ။ သိုပ်ႇသေၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသွင် တႅမ်ႈတၢင်ႇဝႆႉဝႃႈ ၸပၢၼ်ႇသၢၼ်ၶတ်းလွင်ႈၶႄႇၽိုၵ်းသိုၵ်း တီႈၼမ်ႉႁိမ်းမိူင်းၸပၢၼ်ႇၼႆ ၸွမ်းၵၼ်ၶႃႈ။ ၸပၢၼ်ႇလႆႈတၢင်ႇယွၼ်းၶေႃႈၼႄၵၢင်ၸႂ်တီႈၶႄႇ ယွၼ်ႉၵၢၼ်ၽိုၵ်းၽွၼ်ႉသိုၵ်း ဢၼ်ၶဝ်ဝႃႈလႆႈႁဵတ်းၼႂ်းၼႃႈလိၼ်ပၢႆးမၢၵ်ႈမီး ဢၼ်ၶဝ်မီးဝႆႉႁင်းၶေႃၼၼ်ႉသေ ႁဵတ်းႁႂ်ႈလွင်ႈၵပ်းသိုပ်ႇၼႂ်းၵႄႈသွင်မိူင်းႁႅင်းယႂ်ႇ ၼႂ်းဢေးသျႃး ႁၢင်ႈႁၢႆႉမႃးထႅင်ႈ။ တပ်ႉသိုၵ်းၸပၢၼ်ႇလၢတ်ႈဝႃႈ ပၢင်ၽိုၵ်းၽွၼ်ႉဢၼ်ပႃးႁိူဝ်းသိုၵ်းရတ်ႉသျႃးၶဝ်ၼၼ်ႉ လႆႈၸတ်းႁဵတ်းမိူဝ်ႈၸဝ်ႉဢႃးတိတ်ႉၼၼ်ႉ ဢၼ်မီးတီႈၵုၼ်တူဝ်ႇၵဵဝ်ႇ ဢၼ်ႁွင်ႉဝႃႈ ဢူဝ်ႇၶီႇၼူဝ်ႇတူဝ်ႇရီႇ ၽၢႆႇၸၢၼ်းဝၼ်းတူၵ်း မွၵ်ႈ 180 ၵီႇလူဝ်ႇမီႇတႃႇၼၼ်ႉ ဝႃႈၼႆ။ ၶႄႇတႄႉတွပ်ႇထဵင်ဝႃႈ ဢူဝ်ႇၶီႇၼူဝ်ႇတူဝ်ႇရီႇၼႆႉ ပဵၼ်မၢၵ်ႇႁိၼ်ယႂ်ႇလိူဝ်သေၵူႈၼႆသေ ပွင်ႇဝႃႈ ၼမ်ႉႁိမ်းႁွမ်းၼၼ်ႉ ဢမ်ႇၸၢင်ႈဝႃႈပဵၼ်ၼႃႈလိၼ်ပၢႆးမၢၵ်ႈမီးႁင်းၶေႃ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ၽၢႆႇၼွၵ်ႈမိူင်းၶႄႇတႄႉ ဢမ်ႇလႆႈတွပ်ႇလၢတ်ႈၵမ်းလဵဝ်ၼႆ သိုဝ်ႇၶၢဝ်ႇရွႆႇတိူဝ်ႇ ဢွၵ်ႇဝႆႉၼင်ႇၼႆ။ ၵဵဝ်ႇၵပ်းလွင်ႈႁဵတ်းသၢင်ႈၸိူင်ႉၼႆသေ ၸပၢၼ်ႇလႆႈတၢင်ႇလိၵ်ႈၼႄၵၢင်ၸႂ်ၽၢႆႇၵၢၼ်မိူင်းတီႈမိူင်းၶႄႇသေ လၢတ်ႈဝႃႈ ၸၢင်ႈႁဵတ်းႁႂ်ႈႁိူဝ်းဢၼ်မီးႁိမ်းႁွမ်းၼၼ်ႉ မီးၽေးၶဵၼ်ၼႆ ၽူႈတၢင်လၢတ်ႈလူင်ပွင်ၸိုင်ႈၸပၢၼ်ႇ လၢတ်ႈတီႈၽူႈသိုဝ်ႇၶၢဝ်ႇၶဝ် မိူဝ်ႈဝၼ်းထီႉ 21၊ 7 လိူၼ် 2026 မိူဝ်ႈဝႃးၼႆႉၼႆၶႃႈ။ ၽူႈမီးပုၼ်ႈၽွၼ်းၽၢႆႇသိုၵ်းၸပၢၼ်ႇလၢတ်ႈဝႃႈ ဢၼ်ၼႆႉပဵၼ်ပွၵ်ႈဢွၼ်တၢင်းသုတ်း ဢၼ်ၶႄႇပိုၼ်ၽၢဝ်ႇလွင်ႈၽိုၵ်းၽွၼ်ႉယိုဝ်းၵွင်ႈၼႂ်းၼႃႈလိၼ်ပၢႆးမၢၵ်ႈမီး ဢၼ်ၶဝ်မီးဝႆႉႁင်းၶေႃၼၼ်ႉယူႇ။ ယဝ်ႉသိုပ်ႇလၢတ်ႈထႅင်ႈဝႃႈ လွင်ႈႁဵတ်းသၢင်ႈၸိူင်ႉၼႆၼႆႉ ဢမ်ႇလႆႈပူၼ်ႉပႅၼ်ပၵ်းပိူင်ၵူႈမိူင်းမိူင်းၼင်ႇၵဝ်ႇ။ ဝၢႆးသေၸွမ်ၽွင်းလူင်ၸပၢၼ်ႇ တႃႇၵႃႇဢီႇၸီႇ လၢတ်ႈလွင်ႈတေၵမ်ႉၸွႆႈၽၢႆႇၵုၼ်ထႆႇဝၢၼ်ႇ ဢၼ်ပဵၼ်မိူင်းတီႇမူဝ်ႇၶရေႇသီႇၼၼ်ႉသေ ၶႄႇၵေႃႈလၢတ်ႈဝႃႈ ပဵၼ်ၵုၼ်ဢၼ်ဢုပ်ႉပိူင်ႇၸွမ်းပိူင်တီႇမူဝ်ႇၶရေႇသီႇသေတႃႉ ၼၼ်ႉပဵၼ်သုၼ်ႇၼိုင်ႈၶွင်မိူင်းၶႄႇ မိူဝ်ႈပီၵၢႆသေ ဝၢႆးလင်ၼၼ်ႉယဝ်ႉ လွင်ႈၶဵင်ႈၶႅင်ၼႂ်းၵႄႈဝဵင်းတူဝ်ႇၵဵဝ်ႇလႄႈ ဝဵင်းပူၺ်ႇၸိၼ်း ၶိုၼ်ႈမႃးထႅင်ႈၵမ်းၼိုင်ႈ ႁဵတ်းႁႂ်ႈၶႄႇသႄႉသွမ်းႁၢဝ်ႈႁႅင်းသေ ၶိုၼ်းတုမ်ႉတွပ်ႇတၢင်းပၢႆးမၢၵ်ႈမီးၵေႃႈ ပေႃႇၶိုၼ်ႈမႃး ဝႃႈၼႆ။ ႁိူဝ်းသိုၵ်းရတ်ႉသျႃးလမ်းၼိုင်ႈလႄႈ ႁိူဝ်းသိုၵ်းၶႄႇသၢမ်လမ်း ၶဝ်ႈၵႂႃႇၼႂ်းၼႃႈလိၼ်ပၢႆးမၢၵ်ႈမီး ဢၼ်မီးဝႆႉႁင်းၶေႃၼၼ်ႉသေ ဝၢႆးၼၼ်ႉ ႁိူဝ်းသိုၵ်းၶႄႇလမ်းၼိုင်ႈ လႆႈၽိုၵ်းၽွၼ်ႉယိုဝ်းၵွင်ႈတႄႉၵႂႃႇ ဝႃႈၼႆၶႃႈဢေႃႈ။ ၼႂ်းၵုၼ်ဢေးသျႃးၼႆႉၵေႃႈ တေမီးယူႇသွင်သၢမ်မိူင်းၶႃႈၼေႃႈ ဢၼ်တေၶႂ်ႈသုၵ်ႉသၵ်ႉၵၼ်ၸိူင်ႉၼၼ်ၶႃႈ။ မိူင်းၼိုင်ႈၵေႃႈ ၸၢင်ႈတေပဵၼ် မိူင်းၶႄႇလႄႈ မိူင်းၸပၢၼ်ႇၶႃႈၼေႃႈ။ သင်ၸိူဝ်ႉဝႃႈ မိူင်းၶႄႇၵႂႃႇတုမ်ႉတိူဝ်ႉထႆႇဝၢၼ်ႇ ပေႃးၼႆၸိုင် မိူင်းၸပၢၼ်ႇၵေႃႈ ၸၢင်ႈတေၸုၵ်းယူႇၽၢႆႇထႆႇဝၢၼ်ႇၼႆၶႃႈၼေႃႈ။ ယဝ်ႉၵေႃႈ ထႅင်ႈမိူင်းၼိုင်ႈသမ်ႉ တေပဵၼ်မိူင်းၵဝ်းလီ မိူင်းၵူဝ်းရီးယႃးႁွင်ႇၼႆၶႃႈ။ မိူင်းၵူဝ်းရီးယႃးႁွင်ႇၼႆႉၵေႃႈ မၼ်းၵေႃႈဢမ်ႇထွမ်ႇၽႂ်ၶႃႈၼေႃႈ။ ပေႃးဝႃႈမၼ်းၶႂ်ႈႁဵတ်းၼႆၵေႃႈ မၼ်းၵေႃႈတေႁဵတ်းလူင်းၵႂႃႇတိၵ်းတိၵ်းၸိူင်ႉၼၼ်ၶႃႈ။ လိုၼ်းသုတ်းမႃး ၶွပ်ႈၸႂ်ၼမ်ထိုင်ပီႈၼွင်ႉၶဝ် ၸိူဝ်းပဵၼ်ၽူႈတႅမ်ႈၶၢဝ်ႇလႄႈ ၽူႈထွမ်ႇၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။